မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ၸုၼ်ႇ ပီၶရိတ်ႉ 2024 ပီတႆး 2118 ၼီႈ လိူၼ် 7 မႂ်ႇ 14 ၶမ်ႈ ဝၼ်းၽတ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင် ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈၸႂ်ႉၶိူင်ႈတရူၼ်းပွႆႇမၢၵ်ႇ ၼႂ်းၸႄႈဝဵင်းၼွင်ၶဵဝ် သိုၵ်းလွႆတၢႆထႅင်ႈသွင်ၵေႃႉ။ PNLA လၢတ်ႈဝႃႈ ပၢင်တိုၵ်းတီႈၸႄႈဝဵင်းသီႇသႅင်ႇ သိုၵ်းမၢၼ်ႈတၢႆသၢမ်ၵေႃႉ။ ပၢင်တိုၵ်းတီႈၸႄႈဝဵင်းပၢင်လွင်း ၵူၼ်းမိူင်းမၢတ်ႇၸဵပ်းၸွမ်းႁႃႈၵေႃႉ။ ၸဝ်ႈသြႃႇၼၢင်းဝတ်ႉ တီႈဝဵင်းပႃႇၵိူဝ် ၺႃးသိုၵ်းမၢၼ်ႈယိုဝ်းလူႉလွၼ်ႇ။ ဢိၵ်ႇပႃးၶၢဝ်ႇၼွၵ်ႈမိူင်း တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ၾႃႉၽႃႇသႂ်ႇၵွင်းမူးလွႆၽလႃး ၸၢၵ်ႈမိူင်းၶုၼ် တီႈဝဵင်းမိူင်းၵိုင် လူႉၵွႆ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ဝၼ်းထီႉ 19 လိူၼ်ၸုၼ်ႇ ယၢမ်းၵၢင်ၼႂ် မွၵ်ႈ 11 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈတရူၼ်းပွႆႇမၢၵ်ႇသႂ်ႇ တပ်ႉပၢင်သဝ်း ၸုမ်းသိုၵ်းတဢၢင်း TNLA ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ လုၵ်ႈၸုမ်းသိုၵ်းတဢၢင်း လူႉတၢႆထႅင်ႈသွင်ၵေႃႉၼႆ TNLA ပိုၼ်ၽၢဝ်ႇဝႆႉၼင်ႇၼႆ။ ဝၼ်းၼၼ်ႉ ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈၸႂ်ႉၶိူင်ႈတရူၼ်း တင်ႈၸႂ်ပွႆႇမၢၵ်ႇသႂ်ႇ တီႈတပ်ႉပၢင်သဝ်းသိုၵ်းတဢၢင်း TNLA ဝႃႈၼႆ။ မိူဝ်ႈၼႂ်းဝၼ်းၼၼ်ႉ ယၢမ်းဝၢႆးဝၼ်း 3 မူင်းၶိုင်ႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်ၸႅတ်ႉ ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းမိူင်းၵုတ်ႈထႅင်ႈ ၸၢၵ်ႈမၢၵ်ႇတိူဝ်ႉ ၵူၼ်းမိူင်းလူႉတၢႆၵေႃႉၼိုင်ႈ မၢတ်ႇၸဵပ်းထႅင်ႈသၢမ်ၵေႃႉ ပႃးလုၵ်ႈဢွၼ်ႇလဵၵ်ႉ ဢႃႇယု 10 ၶူပ်ႇၵေႃႉၼိုင်ႈ လင်ႁိူၼ်းလူႉၵွႆၸွမ်းသွင်လင်။ ဢိင်ၼိူဝ်လွင်ႈၼႆႉ ၽူႈၶၢၼ်ပၢၵ်ႇၸုမ်းသိုၵ်းတဢၢင်း PSLF TNLA ရႄးယေးဢူး လၢတ်ႈဝႆႉတီႈသိုဝ်ႇသူၺ်ႇပီႇမီႇဝႃႈ သိုၵ်းမၢၼ်ႈတင်ႈၸႂ်ဝႆႉ ၸုမ်းသိုၵ်းတဢၢင်းလႄႈၵူၼ်းမိူင်း ႁဵတ်းပဝ်ႉမၢႆသိုၵ်းသေ ယိုဝ်းတိုၵ်းမႃး ပဵၼ်လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းယဝ်ႉ ဝႃႈၼႆ။ လိူဝ်ၼၼ်ႉ ပူၼ်ႉမႃး မိူဝ်ႈဝၼ်းထီႉ 18 လိူၼ်ၸုၼ်ႇၼႆႉၵေႃႈ သိုၵ်းမၢၼ်ႈၸႂ်ႉၶိူင်ႈတရူၼ်း ပွႆႇမၢၵ်ႇသႂ်ႇ တပ်ႉပၢင်သဝ်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် လုၵ်ႈၸုမ်းသိုၵ်းတဢၢင်း လူႉတၢႆၵေႃႉၼိုင်ႈ မၢတ်ႇၸဵပ်းထႅင်ႈသီႇၵေႃႉ TNLA ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 1 ၼႆႉ ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း ဢၼ်ပႃးၸုမ်းသိုၵ်းတဢၢင်း TNLA ၽွမ်ႉၸႂ်တူၵ်းလူင်းၵၼ်တင်းသိုၵ်းမၢၼ်ႈ တီႈလိၵ်ႈႁူမ်ႈမၢႆႁၢႆၵိၼ် တႃႇၵိုတ်းတိုၵ်းၵၼ်ၸူဝ်ႈၶၢဝ်း ၼႂ်းၸိုင်ႈတႆးပွတ်းႁွင်ႇ။ ၵူၺ်းၵႃႈ သိုၵ်းမၢၼ်ႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်း ယွၼ်ႉၼၼ် တိုၵ်ႉႁၢင်ႈႁႅၼ်း တႃႇတေတုမ်ႉတွပ်ႇၶိုၼ်းသိုၵ်းမၢၼ်ႈၼႆ ရႄးယေးဢူး ၽူႈၶၢၼ်ပၢၵ်ႇ TNLA လၢတ်ႈဝႆႉၼင်ႇၼႆ။ သိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်းၸူး ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၼႂ်းဝၼ်းထီႉ 18 လိူၼ်ၸုၼ်ႇၼႆႉ သွင်ၽၢႆႇၵိူတ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈလွႆမေႃး ၽၢႆႇသိုၵ်းမၢၼ်ႈလူႉတၢႆသၢမ်ၵေႃႉ ၽူႈၶၢၼ်ပၢၵ်ႇ PNLA လၢတ်ႈၼင်ႇၼႆ။ သိုၵ်းမၢၼ်ႈထႅမ်ႁႅင်းသိုၵ်းမႃး ပၵ်းတပ်ႉယူႇဝႆႉၼႂ်းဝၢင်းႁူင်းႁဵၼ်း ႁဵတ်းႁႂ်ႈလုၵ်ႈဢွၼ်ႇဢမ်ႇၸၢင်ႈၶိုၼ်ႈႁဵၼ်း တင်ႈၶိူင်ႈၵွင်ႈယႂ်ႇသေ လမ်းယိုဝ်းၵူႈႁူးၵူႈတၢင်းထႅင်ႈ။ ယၢမ်းလဵဝ်ပဵၼ်ၶၢဝ်းၽုၵ်ႇသွမ်ႈ လူဝ်ႇႁႃၵိၼ်လဵင်ႉတွင်ႉသေတႃႉ ၵူၼ်းပိုၼ်ႉတီႈဢမ်ႇႁတ်းၵႂႃႇလႆႈ။ သိုၵ်းမၢၼ်ႈႁႄႉႁၢမ်ႈဝႆႉဢမ်ႇပၼ်ဢွၵ်ႇဝၢၼ်ႈ။ လိူဝ်ၼၼ်ႉ သိုၵ်းမၢၼ်ႈၸႂ်ႉၵူၼ်းပိုၼ်ႉတီႈ ႁုင်ၶဝ်ႈၽၵ်းသူင်ႇပၼ် တႃႇလုၵ်ႈသိုၵ်းၶဝ်လႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈယၢပ်ႇၽိုတ်ႇႁႅင်းဝႆႉဝႃႈၼႆ။ မိူဝ်ႈၼႂ်းဝၼ်းၼၼ်ႉ ယၢမ်းၵၢင်ၼႂ် 9 မူင်းၶိုင်ႈ သိုၵ်းမၢၼ်ႈလမ်းယိုဝ်းၵွင်ႈလူင် ၼႂ်းၸႄႈဝဵင်းပၢင်လွင်း ၵူၼ်းပိုၼ်ႉတီႈလႆႈငိူင်ႈပၢႆႈဢွၵ်ႇဝၢၼ်ႈတင်းၼမ် တေႃႇထိုင်ယၢမ်းလဵဝ် ပႆႇႁတ်းပွၵ်ႈမိူဝ်း။ ၼႂ်းဝူင်ႈၼႆႉ သိုၵ်းမၢၼ်ႈယိုတ်းမိူင်းတင်း ၸုမ်းႁူမ်ႈႁွမ်းယၢင်းလႅင် ၵိူတ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ၸၢၵ်ႈမၢၵ်ႇတိူဝ်ႉ ၵူၼ်းမိူင်းမၢတ်ႇၸဵပ်းၸွမ်းႁႃႈၵေႃႉ ပႃးလုၵ်ႈဢွၼ်ႇသွင်ၵေႃႉ။ ၼႂ်းဝၼ်းထီႉ 19 လိူၼ်ၸုၼ်ႇ ဝၼ်းပုတ်ႉၼႆႉ ပၢင်တိုၵ်းပဵၼ်ၼႂ်းၸႄႈဝဵင်းပၢင်လွင်းႁၢဝ်ႈႁႅင်း သိုၵ်းမၢၼ်ႈၸႂ်ႉပႃးၶိူင်ႈၵွင်ႈယႂ်ႇ လမ်းယိုဝ်းသႂ်ႇလႄႈ ၸၢၵ်ႈမၢၵ်ႇတိူဝ်ႉ ၵူၼ်းဝၢၼ်ႈသၢမ်ၵေႃႉ ပႃးလုၵ်ႈဢွၼ်ႇသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်း ၵူၼ်းဝၢၼ်ႈဢွၼ်ၵၼ်လႆႈငိူင်ႉပၢႆႈၽေးသိုၵ်းဝႆႉၼႆ ၼၢင်းယိင်းပၢႆႈၽေးသိုၵ်း ၵူၼ်းဝၢၼ်ႈမူၵ်း လၢတ်ႈဝႆႉၼင်ႇၼႆ။ ပူၼ်ႉမႃးမိူဝ်ႈဝၼ်းထီႉ 17 ဝၼ်းၸၼ်ၼႆႉၵေႃႈ ၸၢၵ်ႈမၢၵ်ႇတိူဝ်ႉ ၵူၼ်းပၢႆႈၽေးသွင်ၵေႃႉ ၼႂ်းၸႄႈဝဵင်းပၢင်လွင်း ယၢမ်းလဵဝ် ၵူၼ်းမၢတ်ႇၸဵပ်းၸိူဝ်းၼၼ်ႉ ၶၢမ်ႇယူတ်းယႃတူဝ်ဝႆႉတီႈႁူင်းယႃၸၢမ်ၵႃးဝႃႈၼႆ။ ၼႂ်းဝၼ်းၸၼ်ၼၼ်ႉ သိုၵ်းမၢၼ်ႈယိုတ်းမိူင်း ႁူမ်ႈတင်းပျီႇတူႉၸိတ်ႉပဢူဝ်းသေ ပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉယၢင်းလႅင် ႁိမ်းႁွမ်း ဝၢၼ်ႈမူၵ်း ဝၢၼ်ႈၼမ်ႉၽႃမူ လႅၼ်လိၼ်ၸႄႈဝဵင်းပၢင်လွင်းလႄႈ ၾၢႆၶုၼ် ၵူၼ်းမိူင်းၸိူဝ်းၶမ်ဝႆႉပၢင်တိုၵ်း မီးတင်းၼမ်။ ၼႂ်းပိုၼ်ႉတီႈၼၼ်ႉ သိုၵ်းမၢၼ်ႈတတ်းၶၢတ်ႇဝႆႉ လႅင်းၾူၼ်း လႅင်းဢိၼ်ႇထိူဝ်ႇၼႅတ်ႉလႄႈ ငဝ်းလၢႆးပၢင်တိုၵ်း လွင်ႈၵူၼ်းမိူင်းမၢတ်ႇၸဵပ်းလူႉတၢႆ လွင်ႈႁိူၼ်းယေးလူႉၵွႆ ၸဵမ်ၸိူဝ်းၼႆႉ ပႆႇမီးၽႂ်ယိုၼ်ယၼ်တႅတ်ႈတေႃး။ ဝၼ်းထီႉ 18 လိူၼ်ၸုၼ်ႇ ဝၼ်းဢင်းၵၢၼ်း ယၢမ်းၵၢင်ၶိုၼ်း 12 မူင်း ၵူၼ်းၼုမ်ႇၸၢႆးၵေႃႉၼိုင်ႈ ၽဝ်ႁိူၼ်းၸဝ်ႈၵဝ်ႇ ဢၼ်မီးၼႂ်းပွၵ်ႉဢွင်ႇမျၢတ်ႈတႃႇ ဝဵင်းၼမ်ႉၶမ်း ၾႆးမႆႈလူႉၵွႆသဵင်ႈ။ တီႈႁိူၼ်းၼၼ်ႉ မီးပေႃႈမႄႈလုၵ်ႈသီႇၵေႃႉ ၵေႃႉပဵၼ်လုၵ်ႈၸၢႆး ဢႃႇယုမွၵ်ႈ 28 ပီ ငိၼ်းဝႃႈပဵၼ်ၵူၼ်းယွင်ႇယႃသေ ၽဝ်ႁိူၼ်းၶိုၼ်း။ ၵူၼ်းႁိူၼ်းလွင်ႈမၢတ်ႇၸဵပ်းဢမ်ႇမီးသေတႃႉ ၶူဝ်းၶွင်ႁိူၼ်းယေးဢမ်ႇတၼ်းလႆႈသင် ၾႆးမႆႈၵႂႃႇသဵင်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၵူၼ်းပိုၼ်ႉတီႈလၢမ်းၶၢတ်ႈဝႆႉဝႃႈ ယွၼ်ႉၾႆးမႆႈသေ လူႉသုမ်းၵႂႃႇမွၵ်ႈ 200 သႅၼ်ပၢႆ။ ယၢမ်းလဵဝ် ၸုမ်းသိုၵ်းတဢၢင်း TNLA တီႉၺွပ်းၵုမ်းတူဝ်မၼ်းၸၢႆးဝႆႉယဝ်ႉဝႃႈၼႆ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ်ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၽင်လိၼ်ဝႆႉ။ သင်ဝႃႈသေၵေႃႉၵေႃႉမႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်းဢၼ်မီးမၢၵ်ႇမႅင်းၽင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်းဢၼ်ၵိုတ်းဝႆႉၽွင်းပၢင်တိုၵ်းဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင်ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်းဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်းဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵုမ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈမၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ ဝၼ်းထီႉ 19 လိူၼ်ၸုၼ်ႇ ယၢမ်းၵၢင်ၼႂ် 10 မူင်းၶိုင်ႈ ၽွင်းၸဝ်ႈသြႃႇ ပတၼႃႇမုၼိတႃႇ ပိဝုၼ်ႇတႃႇ ၸဝ်ႈၼင်ႈဝတ်ႉ ဝဵင်းၼႆႉ မိတရုင်ႇ ဝဵင်းပႃႇၵိူဝ် ဢွၵ်ႇတႃႈႁိူဝ်းဝိၼ် တြႃးဢူး ဝဵင်းလိူဝ်ႇမႃး ၺႃးၸုမ်းသိုၵ်းမၢၼ်ႈလၢမ်းယိုဝ်း ၼႂ်းၵႄႈ ၸႄႈဝဵင်းငၢၼ်းသုၼ်ႇ လႄႈ ဝၢၼ်ႈၵႃႇမႃႉသေ လူႉလွၼ်ႇၵႂႃႇ။ ၸဝ်ႈသြႃႇထႅင်ႈပႃးၼိုင်ႈ လႄႈ ၵူၼ်းႁေႃႈၵႃးၼႆႉၵေႃႈ မၢတ်ႇၸဵပ်းၸွမ်း ဝႃႈၼႆ။ ၵႃးမၼ်းၸဝ်ႈ ၺႃးယိုဝ်း ၽွင်းၶဝ်ၸဝ်ႈ ဢၢၼ်းၵႂႃႇၶိုၼ်ႈပၢင်ၵုမ် တီႈဝဵင်းလိူဝ်ႇ ဢၼ်တေၸတ်းၼႂ်းဝၼ်းထီႉ 20 လိူၼ်ၸုၼ်ႇ ဝၼ်းၽတ်းၼႆႉ။ ဢိင်ၼိူဝ်လွင်ႈၼႆႉ သိုဝ်ႇ MRTV ၶွင်တပ်ႉသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဝႃႈ ပဵၼ်ၽွင်းတပ်ႉသိုၵ်းမၢၼ်ႈ တင်းၸုမ်းသိုၵ်း PDF ယိုဝ်းၵၼ် ၾၢႆႇၸုမ်း PDF ယိုဝ်းမႅၼ်ႈၵႃးၸဝ်ႈသြႃႇသေလႄႈ မၢတ်ႇၸဵပ်းလူႉလွၼ်ႇၵႂႃႇ ဝႃႈၼႆဝႆႉ။ ၵူၺ်းၵႃႈ ၸွမ်းၼင်ႇလိၵ်ႈႁၢႆးငၢၼ်း ထၢၼ်ႈပွင်လူင်ၾၢႆႇသႃႇသၼႃႇလႄႈ တူင်ႇဝူင်းသင်ႇၶႃႇၸဝ်ႈၶဝ်တႄႉ ယိုၼ်ယၼ်ဝႆႉဝႃႈ ပဵၼ်သိုၵ်းမၢၼ်ႈလၢမ်းယိုဝ်းသႂ်ႇလႄႈ ၸဝ်ႈသြႃႇလႆႈလူႉလွၼ်ႇၵႂႃႇ ဝႃႈၼႆ။ ၸဝ်ႈသြႃႇ ပတၼႃႇမုၼိတႃႇ ပိဝုၼ်ႇတႃႇၼႆႉ မီးဢႃႇယု 78 ပီ 57 ဝႃႇ ပဵၼ်ၸဝ်ႈသြႃႇ ၸိုဝ်ႈလိုဝ်းလင် ၼႂ်းၵၢၼ်သႃႇသၼႃႇ ၽႃႇသႃႇ လိၵ်ႈလၢႆးသေ ႁပ်ႉၸုမ်ႈၶူးဝႆႉ ဢၵ်ႉၵမႁႃႇပၼ်ႇတိတႃႇ ဢၵ်ႉၵမႁႃႇ တတ်ႉတမသေႃးတိၵတသႃႇ ဢိၵ်ႇပႃးထႅင်ႈ ၸုမ်ႈၶူးလၢႆလၢႆဢၼ် ပဵၼ်ပႃးၽူႈတႅမ်ႈလိၵ်ႈ ၵဵဝ်ႇၵပ်းပုတ်ႉထၽႃႇသႃႇ ပိုၼ်ၽႄႈပပ်ႉ တင်းၼမ်တင်းလၢႆဝႆႉ။ ဝၼ်းထီႉ 19 လိူၼ်ၸုၼ်ႇၼႆႉ သိုဝ်ႇၶၢဝ်ႇၶျိင်းႁေႃ ဢိင်ဢၢင်ႈတီႈႁွင်ႈၵၢၼ်ၾၢႆႇႁူမ်ႇလူမ်ႈၵူၼ်းမိူင်းၶႄႇသေ ႁၢႆးငၢၼ်းဝႆႉဝႃႈ တီႉၺွပ်းလႆႈၵူၼ်းမိူင်းၶႄႇ 150 ၵေႃႉ ၸိူဝ်းႁဵတ်းၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၸႃႇၽႅၼ်ႇ တီႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ ဝႃႈၼႆ။ လူင်ပွင်ၸိုင်ႈမိူင်းၶႄႇလၢတ်ႈဝႃႈ ၼႂ်းၼၼ်ႉပႃးၵူၼ်းၸိူဝ်းဢၼ်ထုၵ်ႇပိုၼ်ၽၢဝ်ႇတီႉၺွပ်းတူဝ်ဝႆႉ 14 ၵေႃႉ။ ပူၼ်ႉမႃးလၢႆဝၼ်းၼႆႉ သိုၵ်းမၢၼ်ႈၶဝ်ၵူတ်ႇထတ်းဢွင်ႈတီႈႁဵတ်းၵၢၼ်လႅၼ်ၵိၼ်ငိုၼ်း တီႈဝဵင်းတႃႈၶီႈလဵၵ်း မီး 10 တီႈသေ ၸင်ႇတီႉၺွပ်းလႆႈ။ ဝၢႆးသေလွင်ႈတီႉၺွပ်းယဝ်ႉ ၵၢၼ်ယွၵ်ႇလႅၼ်ၵိၼ်ငိုၼ်း ဢၼ်ယႂ်ႇလူင်တီႈၼိူဝ်ဢွၼ်ႊလၢႆႊ ၵိုတ်းယင်ႉၵႂႃႇၵမ်ႈၽွင်ႈသေတႃႉ မၢင်တီႈသမ်ႉၶိုင်ဢၢင်ႈၸိုဝ်ႈ ဢွၼ်ႊလၢႆႊၵဵမ်းၼႆသေ ပိုတ်ႇပၢင်တေႃႇလွင်ႈမႃး ၵူၼ်းမိူင်းၶႄႇတႄႉ ၵိုတ်းဢိတ်းဢွတ်းၵူၺ်း ၵမ်ႈၼမ်ပဵၼ်ၵူၼ်းမိူင်းထႆး ဝႃႈၼႆ။ ၼႂ်းလိူၼ်မၢတ်ႉၶျ်ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈတီႉၺွပ်းၵူၼ်းမိူင်းၶႄႇ ၸိူဝ်းႁဵတ်းၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ တီႈဝဵင်းတႃႈၶီႈလဵၵ်း မွၵ်ႈ 60 ၵေႃႉသေ သူင်ႇပၼ်တီႈမိူင်းၶႄႇယဝ်ႉပွၵ်ႈၼိုင်ႈ။ တႄႇဢဝ်ႁၢင်ပီ 2023 ၼႆႉမႃး ၵူၼ်းမိူင်းၶႄႇ ၸိူဝ်းႁဵတ်းၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊသေ ထုၵ်ႇတီႉၺွပ်းသူင်ႇတူဝ်ပွၵ်ႈၶိုၼ်းမိူင်းၶႄႇ မီးၸမ် 50,000 ၵေႃႉ။ ႁွင်ႈၵၢၼ်ၽွင်းလူင်ၾၢႆႇႁူမ်ႇလူမ်ႈမိူင်းၶႄႇ လၢတ်ႈၼင်ႇၼႆ။ တီႈဝဵင်းမၵ်ႉၵႃႇ မိူင်းသေႃႇတီႇဢႃႇရေႇပီးယႃး တီႈၵူၼ်းၶိူဝ်းမုသလိမ်ႇၶဝ် ၼပ်ႉႁူဝ်ပၢၵ်ႇ ဢွၼ်ၵၼ်ၵႂႃႇဝႆႈၽြႃး ႁၢတ်ႉၵျီႇ ယူႇၵူႈပီၼၼ်ႉ ပီၼႆႉ ယွၼ်ႉမႆႈႁႅင်းၼႃႇလႄႈ မီးၵူၼ်းလူႉတၢႆ ဢမ်ႇယွမ်း 550 ၵေႃႉၼႆ ဢိင်ၼိူဝ်လုမ်းၽွင်းတၢင်ၼွၵ်ႈမိူင်း ပိုၼ်ၽၢဝ်ႇဝႆႉသေ သိုဝ်ႇၶၢဝ်ႇ AFP မိူင်းၾရၢင်ႇသဵတ်ႈၵေႃႈ ႁၢႆးငၢၼ်းဝႆႉ မိူဝ်ႈဝၼ်းထီႉ 18 လိူၼ်ၸုၼ်ႇၼႆႉ ၼင်ႇၼႆ။ ၼႂ်းၵူၼ်းၸိူဝ်းလူႉတၢႆၵႂႃႇၼၼ်ႉ ပႃးၵူၼ်းမိူင်းဢိၼ်ႇတူဝ်ႇၼီးသျႃး 144 ၵေႃႉ၊ ၵူၼ်းမိူင်းဢီႇၵျိပ်ႉ 323 ၵေႃႉ၊ ၵမ်ႈၼမ်လူႉတၢႆၵွပ်ႈႁႅင်းလူမ်းမႆႈၶိုၼ်ႈသုင်ၼႆယဝ်ႉ။ မိူဝ်ႈ 30 ပီပူၼ်ႉမႃးၼၼ်ႉၵေႃႈ ယွၼ်ႉၽေးၵိုင်းၵၢင်းလႄႈ ၾႆးမႆႈပႃႇႁၢတ်ႇသၢႆးသေ ၵူၼ်းမိူင်းမုသလိမ်ႇ ၸိူဝ်းၵႂႃႇဝႆႈၽြႃးႁၢတ်ႉၵျီႇ လူႉတၢႆၼပ်ႉႁူဝ်ပၢၵ်ႇ။ ၼႂ်းဝၼ်းထီႉ 17 ပူၼ်ႉမႃးၼႆႉ ႁႅင်းလူမ်းမႆႈတီႈၵျွင်းၽြႃးပလီႇၵရႅၼ်း ဝဵင်းမႅၵ်ႉၵႃႇ ပုင်ႈၶိုၼ်ႈထိုင် 51.8 တီႇၵရီႇသႅၼ်ႇတီႇၵရဵတ်ႉ ပဵၼ်ႁႅင်းလူမ်းမႆႈဢၼ်ယူႇတီႈၼႂ်းႁူမ်ႈသေ တႅၵ်ႈဝႆႉဝႃႈၼႆ။ ႁွင်ႈၵၢၼ်ၾၢႆႇပၢႆးယူႇလီ မိူင်းသေႃႇတီႇဢႃႇရေႇပီးယႃး တိုၵ်းသူၼ်းဝႆႉဝႃႈ ၼင်ႇႁိုဝ်တေငိူင်ႉဝႄႈၽေးမႆႈႁႅင်းၼၼ်ႉ ၵူၼ်းမိူင်းၸိူဝ်းၵႂႃႇဝႆႈၽြႃး ႁႂ်ႈၵင်ႈၸွင်ႈတိုဝ်းမၢၵ်ႇႁူဝ်လႄႈ ႁႂ်ႈပႃးၼမ်ႉၵိုၵ်းၸပ်းတူဝ်ဝႆႉဝႃႈၼႆ။ ၽြႃးႁၢတ်ႉၵျီႇ ဢၼ်မီးတီႈဝဵင်းမၵ်ႉၵႃႇ မိူင်းသေႃႇတီႇဢႃႇရေႇပီးယႃးၼႆႉ ပဵၼ်တီႈထွတ်ႈမျၢတ်ႈ တွၼ်ႈတႃႇၵူၼ်းၶိူဝ်းမုသလိမ်ႇ။ ၶဝ်ယုမ်ႇယမ်ဝႃႈ မုသလိမ်ႇၸိူဝ်းပွင်ပဵၼ်ငိုၼ်းတွင်းလႆႈၼၼ်ႉ တီႈယႂ်ႇသုတ်း တိုၼ်းလူဝ်ႇလႆႈၵႂႃႇဝႆႈယူႇၼိုင်ႈပွၵ်ႈဝႃႈၼႆ။ ၸွမ်းၼင်ႇသဵၼ်ႈမၢႆ ၽူႈမီးပုၼ်ႈၽွၼ်း မိူင်းသေႃႇတီႇဢႃႇရေႇပီးယႃးၶဝ် လၢမ်းၶၢတ်ႈဝႆႉၼၼ်ႉသေ ပီၼႆႉ ၵူၼ်းၶိူဝ်းမုသလိမ်ႇ ၸိူဝ်းၵႂႃႇဝႆႈၽြႃး တေမီးယူႇမွၵ်ႈ 2 လၢၼ်ႉၸမ် ဝႃႈၼႆဝႆႉ။ ၵွပ်ႈၼႆလႄႈ တေလႆႈဝႃႈ ပဵၼ်တီႈမီးၵူၼ်းၶွၼ်ႉတုမ်ၵၼ် ယႂ်ႇၼမ်လိူဝ်သေပိူၼ်ႈ ၼႂ်းလုမ်ႈၾႃႉၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈၾၢႆႇၵဵပ်းၶွၼ်ႇမိူင်းထႆး ပိုၼ်ၽၢဝ်ႇၼႂ်းဝၼ်းထီႉ 19 လိူၼ်ၸုၼ်ႇၼႆႉဝႃႈ တီႉၺွပ်းလႆႈၶိူင်ႈၸၢၵ်ႈသတႃးလၢႆႉ ၸမ် 60 လုၵ်ႈ ၼႂ်းၸႄႈတွၼ်ႈတၢၵ်ႇလႅၼ်လိၼ်ထႆးမၢၼ်ႈဝႃႈၼႆ။ ၶိူင်ႈၸၢၵ်ႈသတႃးလၢႆႉၼႆႉ ဢဝ်ၵွင်ႉၵၢၼ်တၢင်းလၢဝ်ထဵမ်သေ ၸႂ်ႉတိုဝ်းဢိၼ်ႇထႃႇၼႅတ်ႉလႆႈ။ ၶိူင်ႈၸၢၵ်ႈၸိူဝ်းၼႆႉ လုၵ်ႉတီႈၸႄႈတွၼ်ႈတၢၵ်ႇသေ တေဢၢၼ်းသူင်ႇၵႂႃႇတၢင်းမႄႈသွတ်ႇ။ ၸဝ်ႈၼႃႈတီႈပလိၵ်ႈၾၢႆႇၵဵပ်းၶွၼ်ႇမိူင်းထႆးၶဝ် လၢမ်းၶၢတ်ႈဝႃႈ ပဵၼ်ၶူဝ်းၶွင်ၵူၼ်းၸိူဝ်းႁဵတ်းၵၢၼ်လႅၼ်ၵိၼ်ငိုၼ်းလူင်ဢွၼ်ႊလၢႆႊ တႃႇတေဢဝ်ၵႂႃႇၸႂ်ႉတိုဝ်းၼႂ်းၵၢၼ်ယွၵ်ႇလႅၼ်ၼၼ်ႉ လုၵ်ႉဢဝ်တီႈလႅၼ်လိၼ်မိူင်းၵမ်ႇပေႃးတီးယႃးသေ တေဢၢၼ်းသူင်ႇၶဝ်ႈၵႂႃႇတၢင်းလႅၼ်လိၼ်မိူင်းမၢၼ်ႈ လူၺ်ႈဢမ်ႇၶဝ်ႈတၢင်းၵၢၼ်ဝႃႈၼႆ။ ၶိူင်ႈၸၢၵ်ႈသတႃးလၢႆႉၸိူဝ်းၼႆႉ ယွၼ်ႉဢမ်ႇႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၾၢႆႇၵဵပ်းၶွၼ်ႇမိူင်းထႆးသေ တေႃႉၶဝ်ႈမႃးၼႂ်းမိူင်းထႆးလႄႈ ၸင်ႇလႆႈတီႉၺွပ်းဝႃႈၼႆ။ ၸွမ်းၼင်ႇၶေႃႈမၵ်းမၼ်ႈၶွမ်ႇမသျိၼ်ႇၵၢၼ်ၵပ်းသိုပ်ႇလႄႈ ၾၢႆႇပိုၼ်ၽၢဝ်ႇမိူင်းထႆး MBTC မီးဝႆႉၼၼ်ႉတႄႉ ၶိူင်ႈၸၢၵ်ႈသတႃးလၢႆႉလႄႈ ၶိူင်ႈဢၼ်ၵဵဝ်ႇၶွင်ႈၸိူဝ်းၼႆႉ ႁႄႉႁၢမ်ႈဝႆႉ ဢမ်ႇပၼ်ၶႂၢင်ႉတေႃႉသူင်ႇၶဝ်ႈမႃးၼႂ်းမိူင်းထႆးဝႃႈၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ်ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၾႃႉၽႃႇသႂ်ႇၵွင်းမူးလွႆၽြႃးၸၢၵ်ႈမိူင်းၶုၼ် တီႈဝဵင်းမိူင်းၵိုင် လူႉၵွႆၼႆၼၼ်ႉၶႃႈဢေႃႈ။ ၸွမ်းၼင်ႇလွင်ႈယုမ်ႇယမ်ၵူၼ်းမိူင်း တီႈၼိုင်ႈလႄႈတီႈၼိုင်ႈ ဢမ်ႇမိူၼ်ၵၼ် တေမီးလွင်ႈပႅၵ်ႇပိူင်ႈၵၼ်ယူႇ။ ပေႃးမႃးတူၺ်း ၵူၼ်းမိူင်းတႆးၵမ်ႈၼမ် တေၼပ်ႉထိုဝ်ပုတ်ႉထၽႃႇသႃႇလႄႈ ပေႃးလႆႈထူပ်းႁၼ်ၼမိၵ်ႈဢမ်ႇလီသေဢၼ်ဢၼ်မႃးၸိုင် ၵူၼ်းမိူင်းတေတူၵ်းၸႂ်တိုၼ်ႇသၢၼ်ႈဝႃႈ ၵူဝ်ဝၢၼ်ႈမိူင်းသုၵ်ႉယုင်ႈၼႆယဝ်ႉ။ မိူၼ်ၼင်ႇတီႈမိူင်းၵိုင်ၵေႃႈ ၾႃႉၽႃႇၺႃးၵွင်းမူးလွႆၽြႃးၸၢၵ်ႈ ၼႂ်းဢိူင်ႇမိူင်းၶုၼ်လူႉၵွႆလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈမႆႈၸႂ် ၵူဝ်ဝၢၼ်ႈမိူင်းသုၵ်ႉယုင်ႈထႅင်ႈဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ယၢမ်းလဵဝ် ၼႂ်းမိူင်းတႆးပွတ်းၸၢၼ်းပွတ်းႁွင်ႇ လၢႆၸႄႈဝဵင်း ပဵၼ်ပၢင်တိုၵ်းသိုၵ်းသိူဝ်မႃးႁၢဝ်ႈႁႅင်းလႄႈ ႁဵတ်းႁႂ်ႈၵူၼ်းမိူင်းလႆႈပၢႆႈၽေးသိုၵ်းၼပ်ႉႁူဝ်မိုၼ်ႇ။ ၸိူဝ်းဢမ်ႇၸၢင်ႈပၢႆႈၵေႃႈ လႆႈၵူဝ်ႁႄ လႆႈတူၺ်းငဝ်းလၢႆးသေ ယူႇသၢင်ႈၵိၼ်သဝ်း လူၺ်ႈဢမ်ႇမီးလွင်ႈႁူမ်ႇလူမ်ႈၵၼ်မႃး။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 ပီ 2024 ယၢမ်းႁူဝ်ၶမ်ႈ 5 မူင်းပၢႆ ၾူၼ်တူၵ်းႁႃႇယႂ်ႇ လူမ်းၽတ်ႉႁႅင်းသေဢမ်ႇၵႃး ၾႃႉၽႃႇသႂ်ႇၵွင်းမူးလွႆၽြႃးၸၢၵ်ႈ တီႈဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်သေဢမ်ႇၵႃး ဢွၼ်ၵၼ်မႆႈၸႂ်ၵူဝ်ပဵၼ်လွင်ႈဢမ်ႇလီသေၸိူဝ်ႉသေပိူင်မႃးၼႆ ၸဝ်ႈၶူးၼၼ်ႇတေႃးၽႃႇသႃႉ ဝတ်ႉလွႆၽြႃးၸၢၵ်ႈ လၢတ်ႈၼႄဝႆႉၼင်ႇၼႆ။ ၵွပ်ႈပိူဝ်ႈဝႃႈ တီႈၼႆႈၼႆႉ မၼ်းပဵၼ် ၵွင်းမူးၼႆႉ မၼ်းပဵၼ်ၼၢမ်ႇမိူင်းၶုၼ် ႁဝ်းၵေႃႈဝႃႈၼၼ်ၼႃႇၼေႃႈ။ ၼၢမ်ႇမိူင်းၶုၼ်ၵေႃႈဝႃႈၼႆ မၼ်းပဵၼ်တီႈၵူၼ်းမိူင်းၶုၼ်ၶဝ်ၼပ်ႉယမ် ၼႆ ၵမ်ႈၽွင်ႈၵေႃႈတေႁၼ်ထိုင်ဝႃႈ ပဵၼ်ၼိမိတ်ႈလွင်ႈဢမ်ႇလီ ဝၢၼ်ႈမိူင်းၸၢင်ႈသုၵ်ႉသၵ်ႉ သင်သင်ၼႆ ၵမ်ႈၽွင်ႈၵေႃႈတေႁၼ်ထိုင်ၸိူင်ႉၼၼ်ၼႃႇၼေႃႈ။ ၼႂ်းပီ 2024 ၼႆႉ ၾႃႉၵႆႉၽႃႇႁၢဝ်ႈႁႅင်းလၢႆတီႈလႄႈ ၼႂ်းလိူၼ်ဢေႇပရႄႇပူၼ်ႉမႃးၼႆႉၵူၺ်း ၾႃႉၽႃႇသႂ်ႇသတ်းလႄႈၵူၼ်း ၼႂ်းမိူင်းတႆး မီးလွင်ႈလူႉတၢႆပဵၼ်သွင်တီႈ။ မိူၼ်ၼင်ႇတီႈဢိူင်ႇဝၢၼ်ႈတႃႈ ၸႄႈဝဵင်းလၢင်းၶိူဝ်းၼၼ်ႉ ၾႃႉၽႃႇသႂ်ႇၸၢႆးၵျေႃႇ ဢႃႇယု 39 ပီ လူႉတၢႆ ၽွင်းၵႂႃႇလုမ်းလႃးမၢၵ်ႇမူင်ႈ တီႈၼႂ်းသူၼ်ႁိမ်းၾင်ႇၼမ်ႉတဵင်း။ ယဝ်ႉၵေႃႈ တီႈဝၢၼ်ႈပဵင်းသႃႇ ဢိူင်ႇႁူဝ်ယႃႈ ဝဵင်းမိူင်းယႆၼၼ်ႉၵေႃႈ ၾႃႉၽႃႇၺႃးဝူဝ်းလူႉတၢႆ 13 တူဝ် ႁဵတ်းႁႂ်ႈၸဝ်ႈဝူဝ်းဢွၼ်ၵၼ်တူၵ်းၸႂ် ယွၼ်ႉဢမ်ႇတွၼ်ႉယၢမ်ႈၺႃးမႃးၸိူင်ႉၼႆသေပွၵ်ႈဝႃႈၼႆ။ မိူၼ်ၼင်ႇၾႃႉၽႃႇၺႃးၵွင်းမူးလွႆၽြႃးၸၢၵ်ႈၼႆႉတႄႉ ဢမ်ႇထိုင်တီႈၵူၼ်ႇပင်းလူမ်ႉလူင်းသေတႃႉ မၢၵ်ႇဢုတ်ႇမၢၵ်ႇႁိၼ် ဢၼ်ၶပ်ႉယႂ်ႇဝႆႉၸွမ်းပွတ်းၵၢင်မၼ်း ၸွမ်းၶွပ်ႇၵွင်းမူးၸိူဝ်းၼၼ်ႉတႄႉ ၵူၼ်ႇယၢႆႈၽူင်ႉတူၵ်းလႄႈ လႆႈဝႃႈပိူင်ၾၢင်ႁၢင်ႈၵွင်းမူးလူႉၵွႆယူႇ။ ယွၼ်ႉလူႉၵွႆၸွမ်းၶွပ်ႇႁိမ်း ၸွမ်းပွတ်းၵၢင်မၼ်းၸိူဝ်းၼႆႉလႄႈ တႅၵ်ႇၸတ်းပဵၼ်ႁွႆးဝႆႉလၢႆတီႈ တႃႇတေၵႅၼ်ႇၶႅင်သေ ၶၢမ်ႇၾူၼ်ၶၢမ်ႇလူမ်းလႆႈမိူၼ်ၵဝ်ႇတႄႉ ဢမ်ႇမီးယဝ်ႉ။ လွႆၽြႃးၸၢၵ်ႈမိူင်းၶုၼ်ၼႆႉ ပႆႇႁၼ်မႅၼ်ႈပပ်ႉပိုၼ်းၵဝ်ႇၵႄႇငဝ်ႈတိုၼ်းမၼ်းသေတႃႉ လၢမ်းၶၢတ်ႈလႆႈဝႃႈ မီးမႃးလၢႆပၢၵ်ႇပီ ပဵၼ်ဢွင်ႈတီႈၵဝ်ႇၵႄႇၵိုၵ်းမိူင်းတႆးတီႈၼိုင်ႈ။ ပီႈၼွင်ႉတီႈၸမ်တီႈၵႆၵေႃႈ ယၢမ်ႈမႃးဝႆႈမႃးသႃ ယွၼ်ႉၼၼ် လူႉၵွႆၵႂႃႇၵေႃႈ ၵိုင်ႇလီၸွႆႈၵၼ်ၵုမ်းၶိုၼ်းႁႂ်ႈလီ။ ယွၼ်ႉပဵၼ်ဢွင်ႈတီႈၵဝ်ႇၵႄႇလႄႈ မၼ်းၼႄလၵ်းထၢၼ်လႆႈဝႃႈ သႃႇသၼႃႇႁဝ်းယူႇမႃးလၢႆပၢၵ်ႇပီ။ မၼ်းၼႄလႆႈထႅင်ႈဝႃႈ ၵူၼ်းၶိူဝ်းလႂ်ယူႇယိုၼ်းယၢဝ်းၶၢဝ်းႁိုင်မႃးၵႃႈႁိုဝ်ၼႆၸိူဝ်းၼႆႉၼႆ ၸဝ်ႈၶူးၼၼ်ႇတေႃးၽႃႇသႃႉ ဝတ်ႉလွႆၽြႃးၸၢၵ်ႈမိူင်းၶုၼ် လၢတ်ႈၼႄဝႆႉၼင်ႇၼႆ။ ၶူဝ်းၵဝ်ႇၵႄႇၵိုၵ်းပိူၼ်ႈၼႆႉ မၼ်းမီးၵႃႈၶၼ်တွၼ်ႈတႃႇႁဝ်း တီႈတေဝႃႈၼၼ်ႉၼႃႇၼေႃႈ။ မိူဝ်းၼႃႈမႃးၼႆႉ ႁဝ်းတေလႆႈၶိုၼ်းတူၺ်းဢဝ်ပိုၼ်းၵဝ်ႇၵႄႇၸိူဝ်းၼႆႉႁေ လွင်ႈဝႃႈသႃႇသၼႃႇ သင်သင်ၼႆႉ ၶဝ်ႈမႃးဝၢၼ်ႈႁဝ်းမိူင်းႁဝ်း မီးမႃးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆႉ မၼ်းၵေႃႈ တေလႆႈတူၺ်းဢဝ်လွင်ႈၶူဝ်းၵဝ်ႇၵႄႇၵိုၵ်းပိူၼ်ႈၼႆႉသေၼႆႉ ၵွပ်ႈပိူဝ်ႈၼၼ်လႄႈ ၶူဝ်းၶွင်ၵဝ်ႇၵႄႇၵိုၵ်းပိူၼ်ႈၼႆႉ ႁဝ်းတေလႆႈဝႆႉၵႃႈၶၼ်မၼ်း တေလႆႈဢွၼ်ၵၼ်မေႃထိင်းသိမ်း သုမ်းလုမ်းလႃးၼၼ်ႉၼႃႇၼေႃႈ။ ၵွင်းမူးလွႆၽြႃးၸၢၵ်ႈၼႆႉ မီးၼႂ်းဢိူင်ႇမိူင်းၶုၼ် ၽၢႆႇဢွၵ်ႇမိူင်း ၵိုင်တီႈယၢၼ်ဝဵင်းသၢဝ်းလၵ်း။ ၼိုင်ႈပီလႂ်သွင်ပွၵ်ႈ ၵူၼ်းပိုၼ်ႉတီႈ ၸတ်းႁဵတ်းပၢင်ဝႆႈသႃၵၼ်ႇတေႃးမႃးၵူႈပီ မိူၼ်ၼင်ႇ ဝၢႆးဢွၵ်ႇဝႃႇသႃ 7 ဝၼ်းပွၵ်ႈၼိုင်ႈ၊ ဝၢႆးသၢင်းၵႅၼ်ႇ 7 ဝၼ်းပွၵ်ႈၼိုင်ႈ။ ၸွမ်းၼင်ႇၵူၼ်းထဝ်ႈပၢၼ်သိုပ်ႇပၢၼ် သိုပ်ႇၶႆႈၼႄလုၵ်ႈလၢၼ်မႃးတႄႉ ၵွင်းမူးလွႆၽြႃးၸၢၵ်ႈၼႆႉ မိူဝ်ႈတႄႇမၼ်း ၵူၼ်းၸိူဝ်းယူႇတၢင်းပွတ်းမိူင်းၼၢႆး ၶၢႆႉပၢႆႈမႃးယူႇတၢင်းမိူင်းၵိုင်သေ လႆႈမႃးထူပ်းႁၼ်မႅၼ်ႈႁွႆးၽႃႇတိၼ်ၽြႃးတီႈၼႆႈ ၸင်ႇလႆႈမၵ်းမၼ်ႈပဵၼ်တီႈထွတ်ႈတီႈမျၢတ်ႈမႃး။ ၸဵမ်မိူဝ်ႈၼၼ်ႉ လႆႈၵေႃႇသၢင်ႈၵွင်းမူးဝႆႉသီႇဢွင်ႈတီႈ ၼႂ်းဢိူင်ႇမိူင်းၶုၼ် မိူၼ်ၼင်ႇ ၵွင်းမူးဝၢၼ်ႈၶႅမ်၊ ၵွင်းမူးပႃႇၼိဝ်ႉ ယၢမ်းလဵဝ်ႁွင်ႉၵွင်းမူးပၼ်ႇၼိဝ်ႉ လႄႈ ၵွင်းမူးမိူင်းၶုၼ်၊ ၵွင်းမူးဝၢၼ်ႈႁူၺ်ႈ ၸဵမ်ၸိူဝ်းၼႆႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ပလိၵ်ႈၾၢႆႇၵဵပ်းၶွၼ်ႇမိူင်းထႆး တီႉၺွပ်းလႆႈ ၶိူင်ႈၸၢၵ်ႈသတႃးလိၼ်ႉ ႁိမ်းၸမ် 60 လုၵ်ႈ ဢၼ်တေသူင်ႇၸူးလႅၼ်လိၼ်မိူင်းမၢၼ်ႈ။ ၵူၼ်းမိူင်းၶႄႇ 150 ၵေႃႉ ၸႂ်ႉႁဵတ်းၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ တီႈတႃႈၶီႈလဵၵ်းၺႃးတီႉၺွပ်း။ ၵူၼ်းၼုမ်ႇၸၢႆးတီႈၼမ်ႉၶမ်း ၽဝ်ႁိူၼ်းၸဝ်ႈၵဝ်ႇ လူႉၵွႆသဵင်ႈ။ ၵူၼ်းၶိူဝ်းမုသလိမ်ႇ ၸိူဝ်းၵႂႃႇဝႆႈၽြႃးႁၢတ်ႉၵျီႇ တီႈမိူင်းသေႃႇတီႇဢႃႇရေႇပီးယႃး လူႉတၢႆ 500 ပၢႆ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။